ၵႃႇထႃႇ မုၼ်းၼမ်ႉသုၵ်ႈၼႃႈ လၢပ်ႈယႂ်ႇလူင်ၼႆၶႃႈ။ ဢၼ်ၼႆႉတေပဵၼ်ၵႃႇထႃႇၸဝ်ႈသီႇဝလီၶႃႈၼေႃႈ။ ၵႃႇထႃႇၸဝ်ႈသီႇဝလီၼႆႉၼေႃႈ ယၢမ်းမိူဝ်ႈႁဝ်းၶႃႈတေၵႂႃႇၵႃႉၵႃႇၶၢႆၶႃႈၼေႃႈ ဢမ်ႇဝႃႈတေၵႂႃႇၵၢတ်ႇလႄႈသင်ၼေႃႈ ၵႂႃႇၶၢႆသိူဝ်ႈၽႃႈသိူဝ်ႈၶူဝ်းလႄႈသင် ၶၢႆတၢင်းၶၢႆ ၶၢႆၵုၼ်ႇလႄႈသင် ဢွၵ်ႇတႃႈဢွၵ်ႇတၢင်းလႄႈသင်ၼႆၸိူင်ႉၼႆၶႃႈ။ ဢမ်ႇၼၼ်ၵေႃႈ ၵၢင်ၼႂ်မႃးၼေႃႈ ႁဝ်းၶႃႈလုၵ်ႉမႃးတိုၼ်ႇမႃးၶႃႈၼေႃႈ ႁဝ်းၶႃႈမုၼ်းသႂ်ႇၼမ်ႉ ၼႂ်းဢၢင်ႇၼႂ်းၵွၵ်းသေယဝ်ႉၵေႃႈ ၶိုၼ်းဢဝ်မႃးသုၵ်ႈပၼ် လၢင်ႉပၼ်ၼႃႈႁဝ်း တၵ်းတေႁဵတ်းႁႂ်ႈ မွၵ်ႇၼႃႈၵေႃႈၵီႈ သူးလၢပ်ႈၵေႃႈယႂ်ႇၼႆၶႃႈ။ ၵႃႇထႃႇၸဝ်ႈသီႇဝလီ မုၼ်းၼမ်ႉသုၵ်ႈၼႃႈၶႃႈၼေႃႈ။ ၵႃႇထႃႇဢၼ်ၼႆႉ လႆႈႁၼ်တႅမ်ႈတၢင်ႇဝႆႉတီႈၼႂ်းပပ်ႉပေႇတၢင်ႇၵလႃး တႆႈတဵၼ်းဢၢင်းၼႆၶႃႈဢေႃႈ။ ပေႃးဝႃႈၽူႈလႂ်ၽႂ်ၼေႃႈ ၶႂ်ႈလႆႈပပ်ႉမၼ်းၼႆၵေႃႈ ဢၼ်ၼႆႉၵေႃႈမီးယူႇၶႃႈၼႃႈ။ ယဝ်ႉၵေႃႈ ၽူႈလႂ်ၽႂ်မီးယဝ်ႉၼႆၵေႃႈ ၵႃႇထႃႇမၼ်းတေယူႇတီႈၼႂ်းပပ်ႉဢၢင်း ဢၼ်ၼႆႉၵေႃႈယူႇတီႈၼႂ်းၼႃႈလိၵ်ႈၼေႃႈ ယူႇတီႈၼႂ်းၼႃႈလိၵ်ႈ 300 ပၢႆၶႃႈၼေႃႈ ယူႇတီႈၼႂ်းၼႃႈလိၵ်ႈ 300 ပၢႆၶႃႈ။ ၵမ်းၼႆႉၼႆ ၵႃႇထႃႇမၼ်း ပေႃးဝႃႈႁဝ်းတေလွတ်ႈၼၼ်ႉၶႃႈၼေႃႈ ႁၢင်ႈႁႅၼ်းမႃးၼမ်ႉသႂ်ႇဢၢင်ႇ သႂ်ႇၵွၵ်းငိုၼ်းၵွၵ်းၶမ်းမႃးၵေႃႈ ယိင်ႈၶႅၼ်းလီ ၸိူင်ႉၼႆၶႃႈၼႃႈ။ မိူဝ်ႈၽွင်းယၢမ်းႁဝ်းၶႃႈတေသုၵ်ႈလၢင်ႉၼႃႈသေ ၵႂႃႇတႃႈပႆတၢင်း ၵႂႃႇၵႃႉၵႂႃႇၶၢႆၼၼ်ႉၶႃႈၼေႃႈ။ ၵမ်းၼႆႉၼႆ ၵႃႇထႃႇမၼ်းလွတ်ႈဝႃႈ ဢုမ်ႉ 30 လွင်ႈတၢင်းႁၵ်ႉ ၽႂ်တၵ်ႉယႃႇပေၶီ တၢင်းလီႁႂ်ႈၵူၼ်းႁၵ်ႉ ဢုမ်ႉၽႃႉယွတ်ႈၸဝ်ႈသီႇဝလီ ၵူႈယိပ်းမီးပၢတ်ႈဝႃႈ ၵူႈၵႂႃႇတၢင်းတႂ်ႈႁႂ်ႈပိူၼ်ႈၸူမ်းလိူဝ် ၵူႈမိူဝ်းတၢင်းၼိူဝ်ၵေႃႈႁႂ်ႈပိူၼ်ႈၸူမ်းႁပ်ႉ ၵူႈၶပ်ႉၽႃႇတိၼ်ပႆ ၵူႈမႆၽႃႇလိူင်သွင်ႇ ၵူႈဢွင်ႇပေႉၽီလၢႆ သၢႆၵႂၢမ်းႁူင်တူဝ်ၽႃႉ ၵူႈၼႃႇတဝ်ႈပၢင်းမႃး လႆႈမူးၸႃးတဝ်ႈသူႇ ယႃႇယူႇတီႈႁဵင်းလႂ် သႅင်သႂ်ရတၼႃႇ သပ်ႉပၵႃႇမျႃးၼမ် တဵမ်တမ်ဝႆႉၵူႈတီႈ ဢုမ်ႉၽႃႉယွတ်ႈၸဝ်ႈသီႇဝလီ သႂႃႇႁူမ်ႇႁူမ်ႇ ဢၼ်ၼႆႉၶႃႈ။ ၶႃႈႁဝ်းလွတ်ႈၼႄၼႆႉၼႆႉ ယုမ်ႇယမ်ဝႃႈ ပီႈၼွင်ႉၶဝ်လၢႆလၢႆၵေႃႉ တေလွတ်ႈႁေႃးၸွမ်းလႆႈၶႃႈၼေႃႈ။ ယဝ်ႉၵေႃႈ ဢဝ်ၵႂႃႇယိပ်းတိုဝ်း ႁႂ်ႈမၼ်းသူင်ၽွၼ်းလီၽွၼ်းယွၼ်ႉ တီႈတူဝ်ၸဝ်ႈၵဝ်ႇ ၽႂ်ၽၢႆၶႃႈၼေႃႈ။ မိူၼ်ၼင်ႇၼႂ်းၵႂၢမ်းလွတ်ႈႁေႃးၵႃႇထႃႇ ၸဝ်ႈသီႇဝလီ မုၼ်းသႂ်ႇၼမ်ႉသုၵ်ႈၼႃႈ သူးလၢပ်ႈယႂ်ႇလူင်ၼႆၶႃႈ။ ပေႃးဝႃႈႁဝ်းၶႃႈယုမ်ႇယမ်ၼေႃႈ ၼႂ်းလွင်ႈၸဝ်ႈသီႇဝလီ ပေႃးၼႆၸိုင် ဢဝ်ၵႂႃႇယိပ်းတိုဝ်းလႆႈၶႃႈ။ ပေႃးဝႃႈၸဝ်ႈသီႇဝလီၼႆႉၶႃႈၼႃႇ ၼႂ်းသိုပ်ႇပိုၼ်းမၼ်းမီးၶႃႈၼေႃႈ ၸဝ်ႈသီႇဝလီ ၵႂႃႇယူႇတီႈလႂ် ၵႂႃႇတုင်းသွမ်းတီႈလႂ် တေပဵၼ်တီႈဢၼ်လႄႈ ၵူၼ်းႁူမ်ၵူၼ်းၸူမ်းမိုတ်ႈၼႆၼၼ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ မၼ်းၸင်ႇမီးၵႃႇထႃႇမၼ်းမႃး ႁႂ်ႈၵူၼ်းႁဝ်းၶႃႈ လႆႈၸႂ်ႉတိုဝ်း လႆႈယိပ်းတိုဝ်းၸိူင်ႉၼႆၶႃႈၼေႃႈ။ သိုပ်ႇပိုၼ်းၸဝ်ႈသီႇဝလီၼႆႉ တေၵဵဝ်ႇၵပ်းပႃးလွင်ႈ ဢၼ်သူး ဢၼ်လၢပ်ႈ ဢၼ်လႆႈ ႁဵတ်းသင်ၵေႃႈငၢႆႈ ႁဵတ်းသင်ၵေႃႈတေႃႇၼႆၼၼ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇဝႃႈတေပဵၼ်ၵူၼ်းမိူင်းထႆး ၵူၼ်းမိူင်းမၢၼ်ႈ ၵူၼ်းမိူင်းတႆးၼေႃႈ လၢႆလၢႆတီႈ လၢႆလၢႆဝၢၼ်ႈ လၢႆလၢႆမိူင်း ၵူၼ်းတီႈဢၼ်လႆႈၼပ်ႉထိုဝ်ၼေႃႈ ၼပ်ႉယမ်သႃႇသၼႃႇ ၽြႃးပဵၼ်ၸဝ်ႈၼႆႉၼႆ တေႁူႉၸၵ်းလီ ပွင်ႇၸႂ်လီတႄႉတႄႉၶႃႈ။ ၵဵဝ်ႇၵပ်းပႃးလွင်ႈ ၸဝ်ႈသီႇဝလီ ၵူႈယိပ်းမီးပၢတ်ႈမႃး ဢၼ်ဝႃႈၼႆႉၶႃႈ။